မႂ်ႇသုင်ၶႃႈ မႂ်ႇသုင်ငၢမ်းငၢမ်း မႂ်ႇသုင်ၶႅမ်ႉၶႅမ်ႉ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈ ၵူႈၸဝ်ႈ ၵူႈၵေႃႉ ၵူႈၵူၼ်းၶႃႈ မႂ်ႇသုင်ၶႃႈ။ ၸွမ်းၼင်ႇၶႃႈလႆႈဢဝ်ၵႃႇထႃႇ ၸဝ်ႈသီႇဝလီႇ ဢၼ်ပဵၼ်ၵႃႇထႃႇတူဝ်ထူပ်း လႆႈလူင်းၵႂႃႇပၼ်ပေႃႈမႄႈပီႈၼွင်ႉၶဝ် မီးပီႈၼွင်ႉထၢမ်မႃး လၢႆၽၢႆႇလၢႆတၢင်း သိုပ်ႇသၢႆမႃး သိုပ်ႇသၢႆလူမ်းမႃး လၢတ်ႈၸၢၵ်ႈမႃးၼေႃႈ။ ၸၢၵ်ႈလၢတ်ႈတူဝ်လဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇ ၼမ်တႄႉၼမ်ဝႃႈ။ ၵူၼ်းၼၼ်ႉ သိုပ်ႇသၢႆလူမ်းမႃးထၢမ် ၼမ်တႄႉၼမ်ဝႃႈ။ ၵေႃႈမၼ်းပဵၼ်ၵႃႇထႃႇ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇႁဝ်းၼႆႉထဝ်ႈ မၼ်းၵေႃႈပၼ်ႁဝ်းၶႃႈ ႁဝ်းၶႃႈပဵၼ်တပႄး ႁဝ်းၶႃႈပဵၼ်တပႄးၸဝ်ႈသြႃႇ ၸဝ်ႈသြႃႇၶဝ်ၸႂ်ႉ ၵႃႇထႃႇသီႇဝလီႇၼႆႉၼမ် ဢၼ်မိူင်းမၢၼ်ႈတႅမ်ႈဢွၵ်ႇမႃးၼၼ်ႉ မီး 10 ထႅဝ်ၼႃႇ။ ဢၼ်ပီႈၼွင်ႉတႆးႁဝ်းၵေႃႈ တႅမ်ႈပဵၼ်ၵႂၢမ်းတႆးၵေႃႈမီး။ ၵႃႇထႃႇၸဝ်ႈသီႇဝလီႇၼႆႉ မီးလၢႆႁူဝ် မီးလၢႆဢၼ်ယူႇ။ ၵူၺ်းၵႃႈ ၸဝ်ႈသြႃႇႁဝ်း လႆႈၸႂ်ႉၸၢမ်းတူၺ်း ၵူႈဢၼ်ၵူႈဢၼ် မႃးထိုၵ်ႈဢၼ်ၼႆႉၶႃႈ မႃးထိုၵ်ႈဢၼ်ၼႆႉ လႆႈဝႃႈႁၼ်ဢၵျူဝ်းမၼ်းတႄႉတႄႉဝႃႈဝႃႈ။ ၸဝ်ႈသီႇဝလီႇၼႆႉ ပဵၼ်ၸဝ်ႈရႁၼ်းတႃႇ ဢၼ်လၢပ်ႈလီလိူဝ်ပိူၼ်ႈ ၼႂ်းမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၽၢႆႇလၢပ်ႈသပ်ႉပၵႃႇၼႆႉတႄႉ လႆႈထီႉၼိုင်ႈၶႃႈၼေႃႈ လႆႈထီႉၼိုင်ႈ။ ပိူၼ်ႈဝႃႈလႆႈဢေႇၵတႅတ်ႉၼႆႉၼႃႇ ဢေႇၵတႅတ်ႉပွႆႉၼႆႉၼေႃႈ လႆႈထီႉၼိုင်ႈၶႃႈ။ လွင်ႈၽၢႆႇလၢပ်ႈလီၼႆႉ လႆႈထီႉၼိုင်ႈ၊ လွင်ႈၽၢႆႇလၢပ်ႈသပ်ႉပၵႃႇ မဵတ်ႉတႃႇလီၼႆႉ လႆႈထီႉၼိုင်ႈၶႃႈ။ ၸင်ႇဝႃႈ ၵႃႇထႃႇၸဝ်ႈသီႇဝလီႇၼႆႉ ပေႃးႁဝ်းလွတ်ႈၼႆ ႁဝ်းတေလႆႈမီးတူဝ်ၼိမ် ၸႂ်ၼိမ်၊ ယႃႇပေဝူၼ်ႉသင်ၶႃႈၼႃႇ၊ ယႃႇပေဝူၼ်ႉသင်။ ၸႂ်ႁဝ်းယႃႇပေၽူင်ႉ ယႃႇပေပိဝ်၊ ၸႂ်ၼိမ် တူဝ်ၼိမ်ၼႃႇ။ မိူဝ်ႈႁဝ်းလွတ်ႈၼၼ်ႉ ႁဝ်းလွတ်ႈၸဵတ်းပႅၼ်ႇၶႃႈ၊ လွတ်ႈၸဵတ်းပႅၼ်ႇ။ ပေႃးလွတ်ႈၸဵတ်းပႅၼ်ႇၼႆ လွတ်ႈၵၢင်ၼႂ် ပေႃးတိုၼ်ႇဢဝ်ၵေႃႈလွတ်ႈ၊ ပေႃးလွတ်ႈၸဵတ်းပႅၼ်ႇဢဝ်ၵေႃႈ လုၵ်ႉၵႂႃႇလၢင်ႉၼႃႈလၢင်ႉတႃၶႃႈ။ ပေႃးတေၼွၼ်းၼႆၵေႃႈ ပေႃးဝၢင်းလူင်းၵႂႃႇၼႆၵေႃႈ ပေႃးၼွၼ်းလူင်းၵႂႃႇၼႆၵေႃႈ လွတ်ႈၸဵတ်းပႅၼ်ႇၶႃႈ။ ပေႃးလွတ်ႈၸဵတ်းပႅၼ်ႇဢဝ်ၵေႃႈ လပ်းၵႂႃႇၶႃႈ။ ပဵၼ်ၵႃႇထႃႇ ပဵၼ်သထေးၼႆၵေႃႈ ဝႃႈလႆႈၶႃႈ။ ပဵၼ်ၵႃႇထႃႇ ပဵၼ်သထေး။ ပေႃးဝႃႈၼႂ်းပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈၼႆႉ ပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီး ထၢမ်တူၺ်းၶႃႈလႃႈ၊ သူၸဝ်ႈႁူႉၸၵ်းပီႈၼွင်ႉၶႃႈၼမ်ၸႃႉ။ ၸိူဝ်းဢၼ်ပဵၼ်ၵူၼ်းမီး ၵုမ်ႇၵိၼ်ၵုမ်ႇလူႇၼႆႉ ၶဝ်လွတ်ႈၵႃႇထႃႇၸဝ်ႈသြႃႇၵူႈၵေႃႉၼၼ်ႉ။ ၸဝ်ႈသြႃႇၵေႃႈ ပၼ်လုၵ်ႈပၼ်လၢၼ်ၼႃႇ ပၼ်လုၵ်ႈပၼ်လၢၼ် ယဝ်ႉၵေႃႈ ပၼ်ပီႈၼွင်ႉဢမဵဝ်း တင်းၼမ်တင်းလၢႆ၊ ၽႂ်လႂ်ၵႂႃႇယွၼ်းၵေႃႈပၼ်ယူႇ၊ ၽႂ်လႂ်ၵႂႃႇယွၼ်းၵေႃႈပၼ်ယူႇ။ ဢၼ်ပေႃးဝႃႈယုမ်ႇယမ် ပေႃးဝႃႈၽႂ်လွတ်ႈၼႆၵေႃႈ လႆႈဝႃႈပဵၼ်သထေးၵူႈၵေႃႉၶႃႈ။ ဢၼ်ၼႆႉတႄႉ တူဝ်ထူပ်းတႃႁၼ်ၶဝ် လႆႈဝႃႈပဵၼ်ၵူၼ်းမၢၵ်ႈၵူၼ်းမီးၵူႈၵေႃႉ ၵုမ်ႇၵိၼ်ၵုမ်ႇလူႇၵူႈၵေႃႉ။ ပေႃးၸိူဝ်းႁဵတ်းၼႃးၼႆၵေႃႈ ၼႃးၶဝ်ၼႆႉလီၼႃႇၶႃႈ။ ပေႃးၸိူဝ်းၵႃႉၶၢႆၼႆၵေႃႈ ၵႃႉၶၢႆလီ။ ဢၼ်ပီႈၼွင်ႉႁဝ်းၼႆႉ ၶဝ်မီးဝူဝ်းၼမ်ၵႂၢႆးၼမ်ဢႃႈ၊ လဵင်ႉဝူဝ်းလဵင်ႉၵႂၢႆးၵေႃႈၽႄႈၶႃႈ၊ လဵင်ႉၵႂၢႆးၵေႃႈၽႄႈ လဵင်ႉဝူဝ်းၵေႃႈၽႄႈ၊ ႁဵတ်းသူၼ်ႁဵတ်းၼႃးၵေႃႈလႆႈလီ။ ပီႈၼွင်ႉၼႂ်းဝၢၼ်ႈၼႂ်းၼႃးၵေႃႈ ဢမ်ႇသႄႉဢမ်ႇၼႄးၼႃႇ၊ ဢမ်ႇသႄႉဢမ်ႇၼႄး၊ ၵူၼ်းသႄႉၵူၼ်းၼႄး ဢမ်ႇမီးၶႃႈ။ လႆႈပဵၼ်ဢမူႉသူးလႃႇ ၶိုၼ်ႈလုမ်းၵၼ်ၸၢႆး လႆႈပဵၼ်သူပ်းပဵၼ်ၵႂၢမ်းၵေႃႈဢမ်ႇမီး။ လႆႈဝႃႈ ၵႃႇထႃႇၸဝ်ႈသီႇဝလီႇၼႆႉ ႁၼ်ဢၵျူဝ်းမၼ်း လိူဝ်ပိူၼ်ႈ ၼႂ်းၵႃႈဢသၢၵ်ႈႁဝ်းၶႃႈ 60 ပူၼ်ႉမႃး၊ ဢသၢၵ်ႈ 60 ပူၼ်ႉမႃးၼႆႉ ၸဝ်ႈသြႃႇႁဝ်းတႄႉ ဢသၢၵ်ႈ 80 ပၢႆယဝ်ႉၼႃႇၼေႃႈ။ လႆႈဝႃႈ တူဝ်ထူပ်းတႃႁၼ် ၶၢဝ်းတၢင်း 80 ပၢႆ ပၢၼ်ၸဝ်ႈသြႃႇႁဝ်း။ ၵမ်းၼႆႉ ၸဝ်ႈသြႃႇလူင် သြႃႇ ၸဝ်ႈသြႃႇႁဝ်းၼၼ်ႉ ဢသၢၵ်ႈ 90 ပၢႆၼႃႇ၊ ဢၼ်ၼၼ်ႉၵေႃႈ လွၼ်ႇၵႂႃႇယဝ်ႉ။ ဢၼ်ၼၼ်ႉၵေႃႈ ၸႂ်ႉၵႃႇထႃႇဢၼ်ၼႆႉ လႆႈဝႃႈ ပေႃးၸိူဝ်းဢၼ်လွတ်ႈၵႃႇထႃႇဢၼ်ၼႆႉတႄႉ လႆႈဝႃႈ ပဵၼ်ၵူၼ်းမီးၵူႈၵေႃႉၼႆၵေႃႈ ဝႃႈလႆႈၶႃႈဢေႃႈ။ လၢႆးလွတ်ႈၵေႃႈ ၵႃႇထႃႇၼႆႉၶႃႈၼႃႇ။ လၢႆးလွတ်ႈၵေႃႈ ၵမ်းၶႃႈတေလၢတ်ႈလၢႆးလွတ်ႈ။ မိူဝ်ႈလဵဝ်ၼႆႉ လၢတ်ႈလွင်ႈလၢႆးၵဵပ်းႁၢင်ႈၸဝ်ႈသီႇဝလီႇၵွၼ်ႇ။ ၸဝ်ႈသီႇဝလီႇၼႆႉ တူဝ်ထူပ်းတႃႁၼ်ၶႃႈ တီႈတွင်ႇၵျီးၼႆႉ မီးၵေႃႉၼိုင်ႈ ပဵၼ်ၶႄႇၶႃႈ၊ မႄးပဵၼ်တႆးပၢင်လူင်။ တေႃႇၽႆႉၶႃႈ တေႃႇၽႆႉ သုမ်းမူတ်းဢႃႈ။ မီးၸၢၵ်ႈယဵပ်ႉၶူဝ်းၵေႃႈ ဢဝ်ၵႂႃႇၵမ်ႉ ဢဝ်ၵႂႃႇပွင်ႇႁႂ်ႈၵေႃႈ လွင်းသုမ်းမူတ်း။ မီးသင်ႇၵႄႇၵေႃႈ ဢဝ်ၵႂႃႇပွင်ႇႁႂ်ႈၵေႃႈ လွင်းသုမ်းမူတ်း။ ၵႃႈၼႆႉ လူႇဢၼ်ၶူဝ်းႁိူၼ်းၶူဝ်းယေးၼႆႉ ဢဝ်ၵႂႃႇပွင်ႇႁႂ်ႈလွင်းသုမ်းမူတ်းၶႃႈ။ ပဵၼ်ၶႄႇၶႃႈ၊ ၶႄႇလႆႈမႄးတႆး ပဵၼ်ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ၵမ်းၼႆႉ မေးသမ်ႉပၢႆႈမႃးပၢင်လူင်ၶႃႈ။ ၶဝ်မီးလုၵ်ႈၸွမ်းၵၼ်သွင်ၵေႃႉ၊ မေးပၢႆႈမႃးပၢင်လူင်။ မၼ်းသမ်ႉမႃးၸွမ်းၵၼ်ႇတေႃး ၵၼ်ႇတေႃးပေႃႈ ၵၼ်ႇတေႃးမႄႈ ႁႂ်ႈဝႃႈ ၶႃႈၽိတ်းဢႃႈ၊ ၶႃႈၵေႃႈၶႂ်ႈမီးငိုၼ်း ၶႃႈၵႂႃႇတေႃႇၵႂႃႇလွင်း မၼ်းၵေႃႈဢမ်ႇလႆႈႁႂ်ႈပွၵ်ႈ၊ ၶႃႈၵေႃႈသုမ်းၼမ်ၼႃႇ၊ ၶႃႈထၢင်ႇဝၢင်းတေလႆႈၶိုၼ်း ၶႃႈၵေႃႈႁဵတ်းသဵင်ႈၵူႈမဵဝ်း၊ ၸၢၵ်ႈၵေႃႈဢမ်ႇၵိုတ်းႁႂ်ႈဢၼ်ၼႃႇ၊ သင်ႇၵႄႇၵေႃႈဢမ်ႇမီး၊ ငိုၼ်းၵေႃႈဢမ်ႇမီး၊ ၶူဝ်းႁိူၼ်းၽိူၼ်ဝၢၼ်ႈၵေႃႈဢမ်ႇမီး၊ တီႈသူၼ်တီႈၼႃးၵေႃႈဢမ်ႇမီး။ ပေႃႈၸဝ်ႈၵျေးၸူးဢိူၺ်း၊ ၵူၺ်းၵႃႈ သုမ်းငိုၼ်းသုမ်းၶမ်းၼႆႉ ႁႃလႆႈထႅင်ႈ၊ ယႃႇႁႂ်ႈသုမ်းမေး ယႃႇႁႂ်ႈသုမ်းလုၵ်ႈၶႃႈ။ ၶႃႈဢမ်ႇၶႂ်ႈပႅတ်ႈမေး ၶႃႈဢမ်ႇၶႂ်ႈပႅတ်ႈလုၵ်ႈၶႃႈ။ ပေႃႈမႄႈၶဝ်ၸွႆႈၶႃႈသေၵမ်းၶႃႈ ၼႆ မႃးဝႆႈပေႃႈမႄႈ။ ၵမ်းၼႆႉ ပေႃႈမႄႈၵေႃႈ ဢဵတ်းလူၶိုၼ်းဝႃႈ မိူဝ်းၶိုၼ်းႁႄႉ ဢီႈယိင်းဢိူၺ်း၊ မိူဝ်းၶိုၼ်းၼႃႈ လုၵ်ႈယိင်းဢိူၺ်း၊ မိူဝ်းၶိုၼ်းလီၵၼ်ႁႄႉ မိူဝ်းယူႇၸွမ်းၵၼ်ႁႄႉ မီးလုၵ်ႈမီးလၢင်းႁူမ်ႈၵၼ်ၼႃႈ။ ဢၢႆႈၼၢင်းဝႃႈ ၶႃႈဢမ်ႇမိူဝ်း၊ ၶဝ်ႈၵေႃႈဢမ်ႇမီးႁုင် ၶဝ်ႈသၢၼ်ၵေႃႈဢမ်ႇမီးၼႂ်းပုင်း ငိုၼ်းၵေႃႈဢမ်ႇမီးၸၢႆႇ ၵၢၼ်ၵေႃႈဢမ်ႇမီးႁဵတ်း ၵုမ်ႇၵႂႃႇတေႃႇၽၢႆႉ တင်းဝၼ်းတင်းဝၼ်းၼႆႉ ၵႂႃႇႁႃတေႃႇႁႃလွင်း လႄႈၵွင်ႈၵိၼ် မၢၵ်ႇၵိင်ႈလွႆ ဝႃႈၸိူင်ႉၼၼ်။ ပၢင်တေႃႇပၢင်လွင်း မီးၵႃႈလႂ် ၵႂႃႇႁႃတေႃႇႁႃလွင်း ယူႇၸွမ်းၵၼ်လႆႈလႃႇၼႃႇ၊ ယူႇၸွမ်းၵၼ်ၵေႃႈ တေဢမ်ႇလွတ်ႈလႆႈလႃႇၼႃႇ။ ပေႃႈမႄႈၵေႃႈဝႃႈ တွင်းပၢၼ်ႇ ဝႆႉၸႂ်မဵတ်ႉတႃႇလီလီငၢမ်းငၢမ်း ႁဝ်းပေႃႈမႄႈတေၸွႆႈ ပေႃႈမႄႈတေၸွႆႈပၼ်ၼၼ်ႉ ႁႂ်ႈသူမီးၵိၼ်မီးၸႂ်ႉၶိုၼ်း။ ဢၢႆႈၸၢႆးၵေႃႈ ယႃႇပေတေႃႇ ယႃႇပေလွင်းထႅင်ႈဢႃႈ၊ လွင်းမႃးတင်းၼမ်ၵေႃႈ မၼ်းဢမ်ႇလႆႈ။ ၵမ်းၼႆႉ ပေႃႈၶဝ်ၼႆႉ ပဵၼ်ၵူၼ်းၸဝ်ႈၾႃႉလၢႆးၶႃႈၶႃႈ၊ ပဵၼ်ၵူၼ်းၸဝ်ႈၾႃႉလၢႆးၶႃႈ ပေႃႈၶဝ်ၼႆႉ။ မိူဝ်ႈပၢၼ်ၵူႈပွၵ်ႈၼႆႉ ပိူၼ်ႈႁဵတ်းပွႆးလိူၼ်သီႇဝႃႈ၊ ပိူၼ်ႈႁဵတ်းပွႆးၸဝ်ႈၾႃႉၼႆႉ ၵႂႃႇတေႃႇၵႂႃႇလွင်းၼႆႉ လႆႈတႃႇသေႇၶႃႈ။ ၵမ်းၼႆႉ ပေႃႈၶဝ်ၸင်ႇဝႃႈ လုၵ်ႈဢိူၺ်း လုၵ်ႈ ဢႃႇမၶၢမ်ႇ ပၼ်ၵတိသဵတ်ႈၸႃႇပၼ်ပေႃႈ၊ ပေႃႈတေပၼ်ၶူဝ်းသွင်ႇလီမိူဝ်း။ ၵူၺ်းၵႃႈ ပေႃးသူမိူဝ်းလႆႈၸၢၵ်ႈယဵပ်ႉၶူဝ်း သူၵေႃႈလႆႈၶိုၼ်း၊ သင်ႇၵႄႇသူၵေႃႈလႆႈၶိုၼ်း၊ သူၼ်သူဢဝ်ၸိူင်ႉၼႆၵေႃႈလႆႈၶိုၼ်း၊ ဢၼ်ၼႆႉ သူဢဝ်မႃးပၼ်ပေႃႈၶိုၼ်းၼႃႇ။ ၽလႃးသူၼႆႉ မၼ်းပဵၼ်ၽလႃးတႄႇမိူဝ်ႈပၢၼ်ၸဝ်ႈၾႃႉ၊ မၼ်းလႆႈမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်း ပေႃႈဢမ်ႇလၢတ်ႈၽႂ်ပွၵ်ႈ။ တႄႇဝႃႈ ၽလႃးပေႃႈၼႆႉ ပေႃးၵႂႃႇလွင်းၼႆလႆႈၼႆ ပေႃႈၶဝ်သမ်ႉလၢတ်ႈၸိူင်ႉၼၼ်ၼႃႇ။ ဢၢႆႈၶႄႇၼႆႉၵေႃႈ ပဵၼ်ၵူၼ်းလီၼေႃႈ၊ ၶႄႇၼႆႉၸႂ်လီ ပဵၼ်ၵူၼ်းလီ။ မၼ်းၵေႃႈၶုပ်းဝႆႈၵမ်းလဵဝ်။ ဢေႃႈ ပေႃႈ ၶႃႈတေပၼ်ၵတိသဵတ်ႈၸႃႇ၊ ၶႃႈတေဢမ်ႇၶၢႆၵိၼ်ၶႃႈ၊ ၶႃႈတေဢဝ်ၶိုၼ်းမႃးပၼ်ပေႃႈၶိုၼ်းၽလႃး။ ပေႃးၶႃႈလႆႈၶိုၼ်းၸၢၵ်ႈယဵပ်ႉၶူဝ်းႁေ သူၼ်ႁေ ၸိူင်ႉၼႆ ၶႃႈတေမႃးသူင်ႇပေႃႈၶိုၼ်းၼႃႇ။ မၼ်းၵေႃႈၶုပ်းဝႆႈပေႃႈႁေ ၵေႃႈဢဝ်မိူဝ်းၵႂႃႇၽလႃး။ ၶႄႇၼႆႉ ပေႃးယုမ်ႇၵေႃႈယုမ်ႇတႄႉၶႃႈ ၶႄႇၼႆႉ လီၼႃႇ။ ၵမ်းၼႆႉ ႁွင်ႈႁိူၼ်းၶဝ်ၼႆႉ မီးလၢႆႁွင်ႈၼႃႇ၊ ႁွင်ႈယဵပ်ႉၶူဝ်းၵေႃႈမီး၊ ႁွင်ႈၼွၼ်းၵေႃႈမီး၊ ႁွင်ႈၶၢမ်ႇၶႅၵ်ႇၵေႃႈမီး ႁိူၼ်းၶဝ်ၼၼ်ႉၼႃႇ။ မၼ်းၵေႃႈမိူဝ်းၽဵဝ်ႈတႃႇႁွင်ႈလုမ်းလုမ်းၼႆႉ မၼ်းဢမ်ႇပၼ်ၽႂ်ၶဝ်ႈၶႃႈ။ ၽဵဝ်ႈၶႅမ်ႉၶႅမ်ႉ ႁဵတ်းမူတ်းမူတ်းသႂ်သႂ်၊ ၵႂႃႇသိုဝ်ႉၽႃႈၶၢဝ်မႃးသိူဝ်ႇ၊ သိုဝ်ႉၽႅၼ်ႇလႅင်မႃးသိူဝ်ႇ၊ သိုဝ်ႉၽႅၼ်ႇၶၢဝ်မႃးသိူဝ်ႇ သိူဝ်ႇ ယဝ်ႉၵေႃႈ မုင်းထႅင်ႈ၊ ဢဝ်ၽႅၼ်ႇၶၢဝ်ၼႆႉမုင်းထႅင်ႈ။ ႁဵတ်းၶႅမ်ႉၶႅမ်ႉၼႂ်းႁွင်ႈၼၼ်ႉ ၸွမ်းၼင်ႇပေႃႈလၢတ်ႈမိူဝ်းၼၼ်ႉ။ မၼ်းၵေႃႈမိူဝ်းလူႇ ၸဝ်ႈသီႇဝလီႇသူၼႆႉ မၼ်းဢဝ်မိူဝ်းလူႇဝႆႉၼမ်ႉၽိုင်ႈ 1 ၶူတ်ႇၼႃႇ၊ ၼမ်ႉၽိုင်ႈၶူတ်ႇၼိုင်ႈ။ ယဝ်ႉၵေႃႈ မွၵ်ႇၼႆႉ ၸဵတ်းလူင်ၼႃႇ။ မွၵ်ႇၼႆႉ တေဢဝ်လူင်လၢႆလၢႆ မႃးဝႃႈၵၼ်ၶႃႈ။ ဢဝ်သႂ်ႇၼႂ်းၼမ်ႉႁေၵေႃႈ ၽူးယွင်ႈဝႆႉ ၸဵတ်းလူင်ၶႃႈ မွၵ်ႇၼႆႉ။ ဢဝ်သႂ်ႇၼႂ်းဢၢင်ႇၼမ်ႉႁေၵေႃႈ တမ်းႁေၵေႃႈ ဢဝ်မွၵ်ႇလၢႆလၢႆ ထိမ်ႈမိူဝ်ႈ ၸဵတ်းလူင်။ ၵမ်းၼႆႉ မီးၶႆႇၵႆႇ ၸဵတ်းလုၵ်ႈ၊ မီးမၢၵ်ႇသူမ်ႈ ၸဵတ်းလုၵ်ႈ၊ မီးတဵၼ်းၽႅင်းတႅင်ႇ တူၼ်ႈၼိုင်ႈ၊ တဵၼ်းႁွမ် ၸဵတ်းတူၼ်ႈၶႃႈ။ ဢၼ်ပေႃႈလၢတ်ႈမိူဝ်းၼၼ်ႉ ပေႃႈၼႆႉ ပဵၼ်တႆးလၢႆးၶႃႈၶႃႈ၊ ၸႃႇတိၵၢင်ဢုၼ်လၢႆးၶႃႈ။ ၵမ်းၼႆႉ ပေႃးဝႃႈလႆႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈၶိုၼ်းႁွၵ်ႈ သုတ်းတွင်းၶႅမ်ႉၶႅမ်ႉႁေၵေႃႈ ၶတ်းသေႃးပတူႁေ ၶိုၼ်းၵႂႃႇလွင်းထႅင်ႈၶႃႈ။ ပေႃးၵႂႃႇတေႃႇၵႂႃႇလွင်းၼႆ လႆႈၵူႈဝၼ်း လႆႈၵူႈဝၼ်း တေႃႇလွင်း လႆႈၵူႈဝၼ်း တေႃႇလွင်း လႆႈၵူႈဝၼ်း။ ၶၢဝ်းတၢင်း 2 လိူၼ်ၶႃႈ လႆႈၵူႈဝၼ်းၵူႈဝၼ်း။ ၵူၼ်းတေႃႇၵူၼ်းလွင်း သမ်ႉပေႃးၵူဝ်မၼ်းၶႃႈ။ ၵူၼ်းတေႃႇၵူၼ်းလွင်းၼႆႉ ၵူဝ်ၵူႈတီႈ။ ပေႃးၵႂႃႇႁွတ်ႈပၢင်လဵၵ်းၵွင်ႈၵိၼ်ႇၵႃႈလႂ် မၢၵ်ႇၵိင်ႈလွႆၵႃႈလႂ်ၼႆႉ ပိူၼ်ႈဝႃႈ မႂ်းတေဢဝ်လၢႆသႅၼ်ဢႃႈ မႂ်းတေဢဝ်လၢႆမိုၼ်ႇဢႃႈ မႂ်းမိူဝ်းလႃႈၼႃႇ။ ၵေႃႈဢမ်ႇဢဝ်လၢႆသႅၼ် ၵေႃႈဢမ်ႇဢဝ်လၢႆမိုၼ်ႇ ၵေႃႈလွင်းဢဝ်တၢင်းၵျေႃႇၵူၺ်း ယွႆႈ ပေႃးၶဝ်သႂ်ႇမႅၼ်ႈသူယွႆႈၼႆ မၼ်းမႅၼ်ႈၼေႃႈ မႅၼ်ႈၼေႃႈၶႃႈ။ ပေႃးသႂ်ႇမႅၼ်ႈယွႆႈ ပေႃးသႂ်ႇမႅၼ်ႈယွႆႈ ပေႃးလႆႈမႃးငိုၼ်း 1 ဝၼ်းလႆႈမႃးၼမ်ၼႃႇ ဢၼ်သႅၼ်ဢၼ်လၢၼ်ႉၵေႃႈလႆႈမႃး မႃးဢဝ်ၶိုၼ်းၸၢၵ်ႈယဵပ်ႉၶူဝ်း ၸၢၵ်ႈယဵပ်ႉၶူဝ်းၵေႃႈမႃးဢဝ်ၶိုၼ်း သၢင်ႇၵႄႇၵေႃႈဢဝ်မႃးၶိုၼ်း သူၼ်ၵေႃႈဢဝ်မႃးၶိုၼ်းၵၼ်ၼႆ။ ၶူဝ်းႁိူၼ်းၽိူၼ်ဝၢၼ်ႇ မီးၸေႈမီးၸုင်ႇ ၵႃႈပဵၼ်ၶူဝ်းငိုၼ်းၶူဝ်းၶမ်းၵေႃႈ လႆႈသိုဝ်ႉမႃးပၼ်မေးမၼ်း ၵႃႈပဵၼ်တၢင်းၵိၼ်တၢင်းယမ်ႉ ၶဝ်ႈသၢၼ်ၵေႃႈ သိုဝ်ႉမႃးပဵၼ်ထူင်မႃးၵၼ်ၼႆ။ ဢဝ်ၸေႈၸုင်ႇဢႃႈ ၼႆ ၶိုၼ်းမႃးႁွင်ႉပေႃႈႁွင်ႉမႄႈ မႃးလူႇထႅင်ႈငိုၼ်းႁေ မေးၵေႃႈလုၵ်ႉပၢင်လူင်ႁေ မိူဝ်းၵေႃႈယူႇၸွမ်းၶိုၼ်း မိူဝ်းတူၺ်းၵေႃႈ ႁိူၼ်းၵေႃႈယေးၵေႃႈ ၸေႈၸုင်ႇၵူႈမဵဝ်းဢႃႈ။ ၶဝ်ၵေႃႈပဵၼ်ၵူၼ်းမၢၵ်ႈၵူၼ်းမီးသထေးမႃးၵမ်းလဵဝ်။ ၸဝ်ႈသီႇဝလီႇၼၼ်ႉၼႆႉ ၸဝ်ႈသီႇဝလီႇၶီႇၵႃလူၼ်ႇၶႃႈ။ ဢၼ်ၼႆႉလႆႈႁၼ်ၵပ်းတႃၶႃႈၼႃႇ။ ၸဝ်ႈသီႇဝလီႇၶီႇၵႃလူၼ်ႇၶႃႈ ဢၼ်တီႈတေႃႇၽႆႉလႆႈၼႆႉၼႃႇ တေႃႇလွင်းလႆႈ။ ဢၼ်ၼႆႉႁၼ်တီႈတွင်ႇၵျေးၶႃႈ။ ဢၼ်ၼႆႉပဵၼ်တူဝ်ထူပ်းၶႃႈၼေႃႈ။ ၵမ်းၼႆႉ ဢၼ်ၸဝ်ႈသြႃႇၶဝ်ၵေႃႈၵႆႇ ၸဝ်ႈသြႃႇ ဢၼ်ႁဝ်းဢုပ်ႇၵၼ်ဢုပ်ႇၶိူဝ်းမိူဝ်ႈၵႆႈၼႆႉ ၸဝ်ႈသြႃႇ သွင်ၸဝ်ႈသြႃႇၼႆႉ ၸဝ်ႈသြႃႇလူင်တႄႉလွၼ်ႉၼေႃႈ ၵေႃႈၸဝ်ႈသြႃႇႁဝ်းတႄႉပႆႇလွၼ်ႉ။ ၵေႃႈၵူၺ်းၵႆႇမႃးၼႆႉ ၶဝ်တင်း 80 ပီပၢႆ မိူဝ်ႈပၢၼ်ၸဝ်ႈသြႃႇလူင်ၵေႃႈ ဢႃႇယု 90 ပီပၢႆ ပၢၼ်ၶႃႈ 60 ၼႆႉ ၶဝ်တင်းမွၵ်ႈ ၸမ် 300 ဢေႃႈၶႃႈ။ ပေႃးတူၺ်းၼႂ်းသိုဝ်ႇပိုၼ်းၼႆႉတႄႉၼေႃႈ ၵႃႇထႃႇၼႆႉ လႆႈဝႃႈၵတ်ႉတႄႉတႄႉၶႃႈ။ ဢၼ်ၼႆႉသမ်ႉ ပေႃးၵူၺ်းၵႆႇၼႆႉၵေႃႈ တေလႆႈဝႆႉၸဝ်ႈသီႇဝလီႇၼႆႉ ၸဝ်ႈသီႇဝလီႇသူႇလဵဝ်ၶႃႈ။ ယႃႇပေဝႆႉလေႃးသင်ႁႂ်ႈမဵဝ်း တိုၼ်းလေႃးသင်ႁႂ်ႈမဵဝ်းၶႃႈ။ ၸဝ်ႈတၢင်ႇမဵဝ်းၼႆႉ ဢမ်ႇမႃးလေႃးၼႃႇ။ မီးၸဝ်ႈသီႇဝလီႇသူႇလဵဝ်။ ၸဝ်ႈသီႇဝလီႇသူႇလဵဝ်ၼႆႉၵေႃႈ မီးတူဝ်ႁင်းၵူၺ်းၼႃႇ မီးတူဝ်ၽိူၼ်ႁင်းၵူၺ်း သိူဝ်ႈၽႅၼ်ႇၽိူၵ်ႇၽႅၼ်ႇလႅင်ႁေ လႄႈၵေႃႈ မီးမွၵ်ႇၶၢဝ် ၸဵတ်းလူင်။ မွၵ်ႇၶၢဝ်ၼႆႉ ဢဝ်မွၵ်ႇၼၼ်ႉလႆႈၶႃႈ ဢဝ်သႂ်ႇၼႂ်းၼမ်ႉ ပိဝ်ယွင်ႈ ပိဝ်ယွင်ႈႁႂ်ႈၼၼ်ႉၼႃႇ ပဵၼ်ၵူႈဝၼ်း လႅၵ်ႈၵူႈဝၼ်းၶႃႈ။ မွၵ်ႇၶၢဝ်ၼႆႉ လႅၵ်ႈၵူႈဝၼ်း ၵူႈဝၼ်းၶႃႈ။ မွၵ်ႇၶၢဝ်ၸဵတ်းလူင် ၼမ်ႉၽိုင်ႈ 1 ၶူတ်ႇ မၢၵ်ႇၸွၵ်း ၶႆႇၵႆႇတူမ်ႈသုၵ်း ၼႃႇ မၢၵ်ႇၸွၵ်းမၢၵ်ႇဝၢၼ် ၶႆႇၵႆႇတူမ်ႈသုၵ်း တဵၼ်းၽႅင်းတႅင်ႇၼိုင်ႈတူၼ်ႈ တဵၼ်းႁွမ်ၸဵတ်းတူၼ်ႈ ယဝ်ႉၵေႃႈ ပေႃးဝႃႈ ႁဵတ်းၶႅမ်ႉၶႅမ်ႉဢဝ်ၼႆၵေႃႈ လွၵ်ႉႁွင်ႈႁင်းၵူၺ်းၶႃႈ။ တႃႇႁွင်ႈၼႆႉ ဝႆႉႁင်းၵူၺ်းၸဝ်ႈၵူၺ်း ဢမ်ႇပၼ်ၽႂ်လေႃး။ ယႃႇပေဢဝ်ၸဝ်ႈတၢင်ႇမဵဝ်းၵႂႃႇလေႃး ႁႂ်ႈမဵဝ်း ဢဝ်တမ်းဝႆႉလီလီငၢမ်းငၢမ်း ႁႂ်ႈဝႆႈၸဝ်ႈပႃးလဵဝ် ၵူၺ်းၵႃႈ ၸဝ်ႈပႃးလဵဝ် ၼပ်ႉထိုဝ်ၸဝ်ႈပႃးလဵဝ်။ ႁေၵေႃႈ ပေႃးၵူၺ်းၵႃႈဢဝ်ၼႆၵေႃႈ ပေႃးဝႆႈၵေႃႈဝႆႈ ၸဝ်ႈသြႃႇႁဝ်းသွၼ်ဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သၢမ်ၵမ်းၵၼ်ၼေႃႈ။ သႃႇထု သႃႇထု သႃႇထု။ သီႇဝလီႇ ၸ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃးရႁေႃး ပၸ်ႉၸယႃႇထိမ်ႇႁိ ဢႁင်ႇ ဝၼ်ႇတႃႇမိ တင်ႇ သတ်ႉထႃႇ။ သီႇဝလီႇ ၸ မႁႃႇထေႇရေႃး ယၵ်ႉၶႃႇ တေႇဝႃႇ ၽိပူႇၸိတေႃး သေႃးရႁေႃး ပၸ်ႉၸယႃႇထိမ်ႇႁိ ဢႁင်ႇ ဝၼ်ႇတႃႇမိ တင်ႇ သတ်ႉထႃႇ။ သီႇဝလီႇ ၸ သီႇဝလီႇ ထေႇရၵုၼင်ႇ ဢေႇတင်ႇ သေႃးထိ လႃႇၽင်ႇ ၽဝၼ်ႇတု မေႇ။ ဝႃႈၵႃႈၼႆႉၶႃႈ၊ ဝႃႈၸဵတ်းၵမ်းၶႃႈၼႃႈ၊ ဝႃႈၸဵတ်းၵမ်း။ သႃႇထု သႃႇထု ၼႆႉ ဝႃႈၸဵတ်းၵမ်းၶႃႈ။ ဢေႃႈ ႁဵတ်းၼႆၵူၺ်းၶႃႈ။ ဢၼ်ၼႆႉၵေႃႈ လႆႈဝႃႈ ၵႃႇထႃႇၸဝ်ႈသီႇဝလီႇ ပၼ်မၢၵ်ႈမီးၼႃႈ။ ၶႂ်ႈၽၢၼ်ၵႃႈႁိုဝ်ၵေႃႈ ၽၢၼ်ဢႃႈ၊ ပေႃးႁဵတ်းၸိူင်ႉလုင်းသြႃႇဝႃႈၼႆ ၶိုၼ်းမီးၶိုၼ်း။ ၶႂ်ႈသုမ်းၵႃႈႁိုဝ်ၵေႃႈ သုမ်းဢႃႈ၊ ၶိုၼ်းလႆႈၶိုၼ်းၶႃႈ။ ဢၼ်ၼႆႉတႄႉ ပဵၼ်တူဝ်ထူပ်းႁဝ်းၶႃႈ။ ၼိုင်ႈ ႁဝ်းၶႃႈႁၼ်တီႈတွင်ႇၵျီး၊ သွင် ႁဝ်းၶႃႈ တူဝ်ထူပ်းႁဝ်းၶႃႈ ဢၼ်ၸဝ်ႈသြႃႇႁဝ်းၵေႃႈ တိုၵ်ႉမီးမိူင်းၵူၼ်း။ ဢၼ်ၼႆႉၵေႃႈ ၸဝ်ႈသြႃႇႁဝ်းၵေႃႈ လၢတ်ႈၸိူင်ႉၼၼ်၊ ႁဝ်းၵေႃႈ ၶိုၼ်းမႃးဢဝ်ဢုပ်ႇဢဝ်လၢတ်ႈၸိူင်ႉၼၼ်။ ဢၼ်ၶႃႈမႃးတွၼ်ႈၵႃႇထႃႇ ၸဝ်ႈသီႇဝလီႇ ဢၼ်ၼႆႉၼႆႉ လွတ်ႈ ပေႃးဝႃႈၼွၼ်းႁႂ်ႈလွတ်ႈၼႆၵေႃႈ မိူဝ်ႈပႆႇလုၵ်ႉၼၼ်ႉလုၵ်ႉ၊ ပေႃးတိုၼ်ႇမႃးၼႆၵေႃႈ လွတ်ႈၸဵတ်းပႅၼ်ႇ ႁႂ်ႈၵွႆႈလုၵ်ႉၵႂႃႇလၢင်ႉၼႃႈ။ ပေႃးၼွၼ်းလူင်းၵႂႃႇၼႆၵေႃႈ လွတ်ႈၸဵတ်းပႅၼ်ႇ ႁႂ်ႈၼွၼ်းလပ်းၵႂႃႇ။ ဢၼ်ၼႆႉ လွတ်ႈၵၢင်ၶမ်ႈၵၢင်ၼႂ်ၶႃႈၼေႃႈ။ ပေႃးဝႃႈၵႂႃႇဝႆႈၸဝ်ႈသီႇဝလီႇၼႆၵေႃႈ ဝႆႈဝႃႈၸဵတ်းပႅၼ်ႇၼၼ်ႉၵေႃႈၼႃႇ၊ ဝႃႈၸဵတ်းပႅၼ်ႇ။ ၸဝ်ႈသီႇဝလီႇၼႆႉ တၢင်းလူၸဝ်ႈမီးမိူၼ်ၶႃႈဝႃႈမိူဝ်ႈၵႆႈၼၼ်ႉၼႃႇ၊ မီးၼမ်ႉၽိုင်ႈၶႃႈ။ ၼမ်ႉၽိုင်ႈၼႆႉတႄႉ လၢႆၶူတ်ႇၵေႃႈလႆႈ ၼႆႉ ၼမ်ႉၽိုင်ႈၼႆႉၼႃႇ လၢႆၶူတ်ႇၵေႃႈလႆႈ 1 ၶူတ်ႇတႄႉၵေႃႈလႆႈ 3 ၶူတ်ႇ 5 ၶူတ်ႇ 7 ၶူတ်ႇၵေႃႈလႆႈ။ ၼမ်ႉၽိုင်ႈၼႆႉ ဢမ်ႇပႅင်း။ ၸဝ်ႈၵျိူၵ်ႈၼမ်ႉၽိုင်ႈၶႃႈ လူၼမ်ႉၽိုင်ႈဝႆႉ။ ၼမ်ႉၽိုင်ႈ 1 ၶူတ်ႇ မွၵ်ႇၶၢဝ်ၸဵတ်းလူင်။ ၵူၺ်းၵႃႈ မွၵ်ႇၶၢဝ်ၼႆႉ ဢမ်ႇဢဝ်ၵၢၼ်းၶႃႈ ဢဝ်မွၵ်ႇလၢႆလၢႆၵူၺ်း။ ဢဝ်မွၵ်ႇလၢႆလၢႆႁေၵေႃႈ သႂ်ႇၼႂ်းဝၢၼ်ႇ ၼမ်ႉသႂ်သႂ် ၼမ်ႉၶႅမ်ႉၶႅမ်ႉ ဢဝ်သႂ်ႇၼႂ်းဝၢၼ်ႇႁေၵေႃႈ ႁႂ်ႈပိဝ်ၽူးယွင်ႈ ၽူးယွင်ႈ ၽူးယွင်ႈၶႃႈၼႃႇ ပိဝ်ၽူးယွင်ႈ ၽူးယွင်ႈ။ မွၵ်ႇၶၢဝ်ၸဵတ်းလူင်ၶႃႈ၊ တဵၼ်းႁွမ်ၸဵတ်းတူၼ်ႈ၊ တဵၼ်းၽႅဝ်တႅင်ႇၼိုင်ႈတူၼ်ႈၶႃႈ၊ ယဝ်ႉၵေႃႈ မၢၵ်ႇၸွၵ်းမၢၵ်ႇဝၢၼ် ယဝ်ႉၵေႃႈ ၶႆႇၵႆႇတူမ်ႈသုၵ်း ၸဵတ်းလုၵ်ႈၶႃႈၼေႃႈ။ ႁဵတ်းၸိူင်ႉၼႆၶႃႈ။ မီးၸိူင်ႉၼႆၵေႃႈ ပေႃးဝႃႈလွတ်ႈၵႃႇထႃႇႁေၵေႃႈ မၢၵ်ႈမီးၵူႈၵေႃႉၶႃႈ၊ မၢၵ်ႈမီးၵူႈၵေႃႉ။ သင်ဝႃႈငိုၼ်းလႆႈသုမ်းၵႂႃႇၼႆၵေႃႈ တေလႆႈၶိုၼ်းၼႃႇ။ သင်ဝႃႈပိူၼ်ႈၵူႈယိမ် ပိူၼ်ႈၵူႈပိူၼ်ႈယိမ် ဢမ်ႇသူင်ႇတႅၼ်းၼႆၵေႃႈ ႁဵတ်းၼႆၶႃႈ၊ ပိူၼ်ႈတေမႃးတႅၼ်းၶိုၼ်းပၼ်ၶိုၼ်းၶႃႈၼႃႇ။ ယဝ်ႉၵေႃႈ ပိူၼ်ႈဢဝ်ၵႂႃႇ ယဝ်ႉၵေႃႈ ပိူၼ်ႈႁႂ်ႈမႃးတႅၼ်းၶိုၼ်းဝႆးဝႆးၼႆၵေႃႈ ႁဵတ်းၼႆ၊ ႁႃၵၢၼ်ႁႃငၢၼ်း ႁႃငိုၼ်းႁႃၶမ်း ၵႃႉၵႃႉၶၢႆၶၢႆ ႁဵတ်းသူၼ်ႁဵတ်းၼႃးၼႆၵေႃႈ ႁဵတ်းၼႆၶႃႈ။ ပဵၼ်လၢႆးၵူဝ်းၵႆႇ ဢၼ်တူဝ်ထူပ်းႁဝ်းၶႃႈ လႆႈႁၼ်ဝႃႈ ၸဝ်ႈသီႇဝလီႇၼႆႉ လီတႄႉတႄႉၶႃႈ၊ ၸဝ်ႈသီႇဝလီႇၼႆႉ လီတႄႉတႄႉ မၢၵ်ႈမီးၼႃႇ ပဵၼ်သထေး ပဵၼ်ၵူၼ်းမီးၼႃႇ ပဵၼ်ၵူၼ်းမီးတႄႉတႄႉၶႃႈ။ ဢၼ်ၼႆႉ လၢႆးၵူဝ်းၵႆႇ ၸဝ်ႈသီႇဝလီႇ လၢႆးၵူဝ်းၵႆႇ ပိုင်ႈဢိင်ၵိူဝ်းလီ ၸဝ်ႈသီႇဝလီႇၶႃႈ။ ၸဝ်ႈသီႇဝလီႇၼႆႉ လၢပ်ႈလီထီႉၼိုင်ႈ မဵတ်ႉတႃႇလီထီႉၼိုင်ႈၶႃႈ။ မဵတ်ႉတႃႇလီထီႉၼိုင်ႈ လၢပ်ႈလီထီႉၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈသြႃႇမိူင်းလီ ဢဝ်မႃးလူင်းဝႆႉလၢႆဝၼ်းၼေႃႈ၊ ၵူၺ်းၵႃႈ မီးပီႈၼွင်ႉထၢမ်မႃး ၵူႈဝၼ်းၵူႈဝၼ်း ၶႃႈၵေႃႈဢမ်ႇတၼ်းမႃးလၢတ်ႈၼႃႇ။ မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉ ဢၶိင်ႇၶၢဝ်းယၢမ်းၵမ်းၼိုင်ႈ ႁႂ်ႈမႃးဢုပ်ႇမႃးလၢတ်ႈၼႄ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉလႆႈပွင်ႇၸႂ်။ သင်ဝႃႈဢမ်ႇပွင်ႇၸႂ်ၵေႃႈ ထူဝ်းမႃးထႅင်ႈလႆႈၼေႃႈ။ ႁၢင်ႈၸဝ်ႈသီႇဝလီႇၼႆႉ မီးလၢႆၸဝ်ႈယူႇ ဢၼ်ၼင်ႈၵေႃႈမီး ဢၼ်ၸုၵ်းၵေႃႈမီးၼႃႇ။ ၵူၺ်းၵႃႈ ၸဝ်ႈသီႇဝလီႇၼႆႉ တေမီးၶွၼ်ႉတဝ်ႉႁေ ယိပ်းဝီးႁေ ပႃးသပိတ်ႈႁေ ၸဝ်ႈသီႇဝလီႇၼႆႉၼႃႇ ႁွႆႈမၢၵ်ႇၼပ်ႉႁေ ယိပ်းၶွၼ်ႉတဝ်ႉႁေ ယိပ်းဝီးႁေ ႁွႆႈႁူဝ်ဝႃႇႁမ်ႉ ႁွႆႈသပိတ်ႈႁေၼႆႉတႄႉ ၸဝ်ႈသီႇဝလီႇၼႃႇ မိူၼ်ၼႆဢႃႉ ၸဝ်ႈသီႇဝလီႇၼႆႉ။ ပေႃးဝႃႈသူၸဝ်ႈႁၼ်ၵၼ်လႄႈၵေႃႈ ပေႃးသူၸဝ်ႈမီးၸႂ်သတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပေႃးယုမ်ႇယမ်ၼႆၵေႃႈ ဢၼ် ဢဝ်ၵူဝ်းၵႆႇဝႆႉၶႃႈၼေႃႈ။ ပေႃးၶႂ်ႈ ၵူဝ်းၵႆႇဢၼ်ပဵၼ်တွင်းၵေႃႈလႆႈ ဢၼ်ပဵၼ်မႆႉၵေႃႈလႆႈၼႃႇ ပဵၼ်မႆႉၵေႃႈလႆႈ။ မိူၼ်ၸိူင်ႉတီႈႁူဝ်မိူင်း မိူၼ်ၸိူင်ႉတီႈၵျွင်းႁူဝ်မိူင်းၼႆႉ ၶႅၵ်ႇၶႅမ်ႉၼႃႇ ဢဝ်မႆႉသၢင်းၸိင်ၼႆႉ ၶႅၵ်ႇဝႆႉ ဢလူဝ်း သီႇဝလီႇၼႆႉ ၶႅမ်ႉၼႃႇ။ မႆႉသၢင်းၸိင်ၵေႃႈလႆႈ မႆႉၺွင်ႇၵေႃႈလႆႈ မႆႉမွၵ်ႇၵွၼ်ၵေႃႈလႆႈ မႆႉၵၢဝ်ႈၵေႃႈလႆႈ မႆႉတတ်းတဝ်ႇၵေႃႈလႆႈ မႆႉဢၼ်ၸိုဝ်ႈလီလီၼႆႉၵႃႈ မွၵ်ႇၵွၼ်ၼႆႉၵေႃႈ ပဵၼ်ၵွၼ်ပိူၼ်ႈၼေႃႈ ၵွၼ်ႁိူၼ်းၼေႃႈ မွၵ်ႇၵွၼ်ၼႃႇ။ မႆႉမွၵ်ႇၵွၼ်ၼႆႉၵေႃႈ ၶႅမ်ႉၼႃႇ မႆႉမွၵ်ႇၵွၼ်ၼႆႉ မႆႉပီႈၼႆႉၵေႃႈ ပဵၼ်ပီႈပိူၼ်ႈမူတ်းဢႃႉၼေႃႈ။ မႆႉပီႈ မႆႉၵၢဝ်ႈၼႆႉၵေႃႈ ပဵၼ်တူဝ်ၵၢဝ်ႈ ၵၢဝ်ႈၼႆႉ ပွင်ႇဝႃႈ ၵၢဝ်ႈၼႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ မႆႉၵၢဝ်ႈၼႆႉၵေႃႈလႆႈ မႆႉၸူမ်းႁိုင်ၼႆႉ ၶႅမ်ႉၶႅမ်ႉဢဝ်ၼေႃႈ မႆႉၸူမ်းႁိုင်ၼႃႇ မႆႉၸူမ်းႁိုင်ၼႃႇ မႆႉၸူမ်းႁိုင် မႆႉႁၵ်ႉၼႃႇ။ ၵႃႇထႃႇ ဢၼ်မႆႉၸူမ်းႁိုင်ၼႆႉၵေႃႈ ပိူၼ်ႈဝႃႈ ပုတ်ႉထၸူမ်းႁိုင် ထမ်ႇမၸူမ်းႁိုင် သင်ႇၶၸူမ်းႁိုင်ၼၼ်ႉ ဢၼ်ၼၼ်ႉၵေႃႈ ပေႃးလွတ်ႈၼႆလီၼႃႇၶႃႈ။ ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇ ပုတ်ႉထၸူမ်းႁိုင် ထမ်ႇမၸူမ်းႁိုင် သင်ႇၶၸူမ်းႁိုင် ပုတ်ႉထံ သရၼံ ၵၸ်ႉသႃႇမိ ထမ်ႇမံ သရၼံ ၵၸ်ႉသႃႇမိ သင်ႇၶံ သရၼံ ၵၸ်ႉသႃႇမိ ၼႆႉ လွတ်ႈႁႂ်ႈၵႂႃႇတၢင်းၼႆႉ ၶႅမ်ႉၼႃႇၶႃႈၼႆႉ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ႁူပ်ႉၵၼ်ထႅင်ႈၶၢဝ်းယၢမ်းၼႃႈၶႃႈၼေႃႈ။ ၶႃႈဢဝ်ၶွင်လီမႃးတွၼ်ႈပၼ်ပေႃႈမႄႈပီႈၼွင်ႉၶဝ် ပဵၼ်ၶူဝ်းသွင်ႇလီ ပဵၼ်ၶွင်တွၼ်ႈဢၼ်လီၶႃႈ။ ၼႆႉပီႈၼွင်ႉမႃးထၢမ်မၢႆၾူင်းၼေႃႈ 0863636687 ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ။ ယိၼ်းလီၸူမ်းၸွမ်းၶႃႈ ယိၼ်းလီၸွမ်း ၸူမ်းၸွမ်း ၸူမ်းသိူဝ်းၸွမ်းၶႃႈ ၸူမ်းသိူဝ်းၸွမ်းၶႃႈ ယိၼ်းလီၸွမ်း ၸူမ်းတႄႉတႄႉၶႃႈ ၶႅမ်ႉၼႃႇၶႃႈၼႆႉ။ 87 ၼႆႉၼႃႇ ပဵၼ်သထေး 87 ၼႆႉ မိူဝ်ႈၵိူတ်ႇမႃး ပဵၼ်သထေးၵေႃႈ ပေႃးၸႂ်ႉ 87 78 ၼႆႉ ပဵၼ်သထေး ၸႂ်ႉတိၵ်းတိၵ်းဢႃႉ ယႃႇပေယႃႉ။ 6336 ၼႆႉ တၢင်းႁၵ်ႉလီ ငိုၼ်းလီၼႃႇ တၢင်းႁၵ်ႉလီ ငိုၼ်းလီ ႁၵ်ႉတႄႉတႄႉၶႃႈ ႁၵ်ႉဢမ်ႇၸၢၼ်ႈ ႁၵ်ႉဢမ်ႇၸၢၼ်ႈၶႃႈ တၢင်းႁၵ်ႉ 36 ၼႆႉၼႃႇ ပေႃးႁၵ်ႉၵၼ်ၼေႃႈ ႁၵ်ႉဢမ်ႇၸၢၼ်ႈၶႃႈ ႁၵ်ႉတႄႉတႄႉၶႃႈ ႁၵ်ႉဢမ်ႇမီးဝၼ်းလိုမ်း ႁၵ်ႉဢမ်ႇမီးဝၼ်းၸၢၼ်ႈၶႃႈ 3663 ၼႆႉ ငိုၼ်းၵေႃႈလီ တၢင်းႁၵ်ႉၵေႃႈလီ 66 ၼႆႉ မေႃၵျေႃႇ မေႃပျေႃႇ မေႃသိူဝ်းၶႃႈ ၶႅမ်ႉၵႄႈၶႃႈၼႆႉ။ 086 ၼႆႉ လီတႄႉတႄႉၶႃႈ 086 086 089 ၼႆႉ လီတႄႉတႄႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ႁူပ်ႉၵၼ်ထႅင်ႈယၢမ်းမႂ်ႇၶႃႈ ဝၼ်းမႂ်ႇၶႃႈၼေႃႈ။ ၶႃႈၵေႃႈ တၼ်းၵၼ်ၼႆႉၵေႃႈ ဢုပ်ႇၵၼ်ၼႆႉၵွၼ်ႇ ၵေႃႈ ပေႃးပီႈၼွင်ႉထူဝ်းမႃးထၢမ်ၼမ်လႄႈ ၶိုၼ်းမႃးလၢတ်ႈၼႄလွင်ႈၵႃႇထႃႇၸဝ်ႈသီႇဝလီႇၼႃႇ ၵႃႇထႃႇလၢပ်ႈလီ ၵႃႇထႃႇမဵတ်ႉတႃႇလီၶႃႈ။ ၵႃႇထႃႇမီးငိုၼ်းမီးၶမ်းၶႃႈ။ လွတ်ႈၶႃႈၼႃႇ ပေႃးလွတ်ႈဢဝ်လီတႄႉတႄႉၶႃႈ။ လွတ်ႈၵၢင်ၼႂ်ၸဵတ်းၵမ်း ပေႃးလွတ်ႈဢဝ်ၵေႃႈ လုၵ်ႉၵႂႃႇလၢင်ႉၼႃႈ၊ လွတ်ႈၵၢင်ၶမ်ႈၸဵတ်းၵမ်း ပေႃးလွတ်ႈဢဝ်ၵေႃႈ ၼွၼ်းလပ်းၵႂႃႇၼႃႇ။ ပေႃးၵႂႃႇဝႆႈၸဝ်ႈသီႇဝလီႇၼႆႉၵေႃႈဝႃႈ ၸဵတ်းၵမ်းၼႃႇ။ လၢႆးလူႇလၢႆးတၢၼ်းၵေႃႈ ၶႃႈၵေႃႈလၢတ်ႈဢႃႉၼေႃႈ။ ပေႃးဢမ်ႇၶဝ်ႈၸႂ် ပေႃးဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်ၵၼ်ၵေႃႈလႆႈၶႃႈ။ ပိူဝ်းထူဝ်းၶႃႈၵေႃႈ 088 789 1968 ၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။